70 ပၢႆယဝ်ႉဢႃႈ။ လုၵ်ႈၵေႃႈဢမ်ႇမီးယဝ်ႉဝႃႈ။ မီးဢႃႈ။ မီးလုၵ်ႈယူႇၵေႃႉလဵဝ်။ ယူႇၵေႃႉလဵဝ်ဢႃႈ။ ၸႂ်လဵၵ်ႉၼႆႉၵေႃႈယဝ်ႉ မီးလုၵ်ႈၵေႃႉလဵဝ် ဢမ်ႇယူႇၸွမ်းၼႆၼႃႇ။ ႁႃႉ ၸႂ်လဵၵ်ႉ ယႃႇႁႆႈလေႃႈ။ ယႃႇႁႆႈ ယႃႇႁႆႈ မႄႈထဝ်ႈ ယႃႇႁႆႈၶႃႈ ယႃႇႁႆႈ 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 မႄႈထဝ်ႈၶႃႈ။ ၵတ်းယူႇယဝ်ႉၼႆ လွင်ႈၵတ်းဢႃႈ။ ၵတ်းၵေႃႈဝႃႈ ၵတ်းၵေႃႈၼေႃႈ။ ၽႃႈႁူမ်ႇမီးႁႃႉ ၽႃႈႁူမ်ႇၽႃႈဝႆႉမီးၼႆႉ ၵူၺ်းဢမ်ႇပေႃးၼႃယဝ်ႉ။ ဢမ်ႇပေႃးၼႃ။ မႃး ၵတ်းဢေႃႈ။ ဢေႃႈ ၾႆးမႆႈႁေၵေႃႈ မၼ်းမီးၽႃႈမီးၽႅၼ်ႇၼႃႇလူး။ လူဝ်ႇပီႈၼွင်ႉတွၼ်ႈႁေသင်ႁေ ဢွင်ႇမႃးၼၼ်ႉ မၼ်းမီးႁၢင်ႈႁၼ်ႉၼႃႇ။ ၶႃႈ ၶႃႈလႄႈ ၽႃႈဝႆႉဝႃႈ ၶႂ်ႈလႆႈၽႃႈဝႆႉၼေႃႈ။ ၽႃႈဝႆႉဢိူဝ်ႈ။ ၸွၼ်ႇလဵၵ်ႉလဵၵ်ႉ။ ဢဝ်ၵူၼ်းတီႈၵႃႈၼႆႉ။ မီးၵေႃႉလဵဝ်ဝႆႉႁႃႉၼႃႇ။ ယူႇလႄႈ ႁိူၼ်းမီးလႃႇ။ ၼႆႉ ႁိူၼ်းမီးၼႆႉ ဢေႃႈ။ ယူႇၵေႃႉလဵဝ်ႁႃႉ မႄႈထဝ်ႈ။ ၵေႃႉလဵဝ်။ ဢေႃႈ လုၵ်ႈလၢင်းဢမ်ႇမီးၼႆႁႃႉ။ မၼ်းတၢႆႁႃႉ။ တၢႆမူတ်း။ ဢေႃႈ ၵေႃႉမီး ၵေႃႉမီးမိူင်းထႆးပႅတ်ႈ။ မိူဝ်ႈလႂ်ဢေႃႈ။ မီးမိူင်းထႆးႁႃႉ။ မႃးၼႆႉ မႃးႁႃႉ။ လၢႆပီဢႃႉ။ ႁိုင်ၼႃႇႁႃႉ။ ၼႆႉၵေႃႈ ၺႃးၸိူင်ႉၼႆ လုၵ်ႈလၢင်းၼႆႉ ပႆၵႂႃႇမိူင်းထႆးမႃး မႄႈထဝ်ႈဝႃႈ။ ဢေႃႈ။ မႄႈထဝ်ႈ သၢၵ်ႈၵႃႈႁိုဝ်ပဵၼ်ၼႆႉ။ 60 ပၢႆႁႃႉယဝ်ႉ။ ယင်းၶၢႆႁၢင်ႈမႄႈထဝ်ႈၼႃႇ။ ၶႃႈ မႃးၼင်ႈၵၼ်လႆႈလႃႇ။ ဢေႃႈ ၸႂ်ႈမႄႈၼႃႇ ၼင်ႈၸွမ်းၵၼ်။ ဢဝ်တွင်းထၢမ်ၼႆႉၼႃႇ။ ၶႃႈ ယုၵ်ႉႁႂ်ႈပီႈၸၢင်ႈ ယုၵ်ႉလႆႈႁႃႉ။ ယုၵ်ႉပဵၼ်ႁႃႉ ၶႅၼ်။ ၼၼ်ႉ မၼ်းတၢႆၽၢၵ်ႇမိူဝ်ႈၼၼ်ႉဢေႃႈ။ ၼၼ်ႉယုၵ်ႉလႆႈႁႃႉ ၵူၺ်းၶႃႈၼႃႇ။ ယုၵ်ႉလႆႈ ၸိူၵ်ႈၼႆႉၼႃႇ။ ဢေႃႈ။ ယုၵ်ႉလႆႈ။ လုၵ်ႈယိင်းၼႃႇ လုၵ်ႈၸၢႆးၵႂႃႇမိူင်းထႆးၼႃႇ။ လုၵ်ႈၸၢႆးဢေႃႈ။ ဢေႃႈ ၽၢတ်ႇၵၼ်လၢႆပီ။ မၼ်းႁိုင်ၼႃႇႁႃႉ။ လဵဝ်မိူင်းလဵၵ်ႉၵေႃႈ ထၢင်ႇၵႂႃႇ။ ၵႂႃႇလဵဝ်မိူင်းလဵၵ်ႉ။ ဢေႃႈ။ မႃးၶိုၼ်းၼႆႉပေႃႈ။ မႃးၸႂ်ႉလၢႆ မႃးၶႃႈပဵၼ်။ ဢေႃႈ။ မႄႈထဝ်ႈ မီးယူႇၵိၼ်ၽႂ်လဵင်ႉမႄႈထဝ်ႈယဝ်ႉလႃႇ ပေႃးဢမ်ႇမီးၼႆ။ လၢၼ်ၼႆႉဢေႃႈ။ လၢၼ်ၼေႃႈ။ ဢေႃႈ လၢၼ်ၼႆႉမီးလႃႇ။ မီးၵႃႈၼႆႉဢေႃႈ။ ဢေႃႈ 30 ပီလႄႈ။ ဢေႃႈ ဢူဝ်ႈ ႁိုင်ၼႃႇ။ သိုပ်ႇၽွင်းမႃးၼႆႉ ပေႃးသိုပ်ႇပႃး ပေႃးဢမ်ႇသိုပ်ႇႁႃႉ။ ယိၼ်းၸိပ်း။ ဢေႃႈ။ ငိုၼ်းၵေႃႈသူင်ႇ မႃး ပေႃးၵေႃႈသူင်ႇ ပေႃးသူင်ႇႁႃၶႃႈ ငိုၼ်းထႆး ဢဝ်ပိူၼ်ႈတီႈၵူႈမဵဝ်းၵႂႃႇႁႃႉၼေႃႈ။ မၼ်းမီးမႄႈဢေႃႈ။ ၵေႃႈတေၼႃႇ ႁဵတ်းၼၼ်ပုၼ်ႉၼေႃႈ။ ဢေႃႈ။ ၸၢႆးယၢင်ႇဢၼ်ၸိုဝ်ႈ ၸၢႆးတၢၼ်ႇလူႇႁႃႉဝႃႈ။ ဢႃႇ သၢင်ႈမႃးၵၼ်ႁိုဝ်။ 30 ပၢႆႁႃႉ။ ဢေႃႈ ၵႂႃႇဢမ်ႇလဵၵ်ႉဢႃႈ။ ဢဝ်တဵမ်တဵမ်ၵေႃႈ။ မႄႈထဝ်ႈ မီးတၢင်းပဵၼ်ယၢင်ႇၽွင်ႈဢႃႈ မီးမိုဝ်းၼႆႉ။ မီး ဢၼ် ႁႃႉ ၽႃႇလႆႈဢေႇၼႃႇ။ ဢေႃႈ။ ဢၢႆႈတူဝ်ၶိုၼ်ႈႁႃႉ တူဝ်ၸၢင်ႈ ၶိုၼ်ႈ 200 ပၢႆၼႃႇ။ ၼႂ်းမိူင်းၵေႃႈ ၸႃႉၶိုၼ်ႈလူင်းတႆႇမႃးႁႃႉၼႆႉ။ တီႈၼႆႈၵေႃႈ ၶၢမ်ႈတူင်ႉလႄႈ ဝႃႈလႄႈ မိူဝ်ႈၸဝ်ႉၼင်ႇၸိူဝ်းၼႃႇ။ လႄႈ ၶႅၼ်းမႃးၼႆႉ ၶႅၼ်း။ ဢေႃႈ ၶႅၼ်းဢိတ်းၼႃႇၼႃႇ။ လူဝ်ႇၵႆႉပႆ ၵႆႉၽႅတ်ႈၵႂႃႇၼႆႉၼႃႇ။ ၶႃႈၵႂႃႇလႆႈပႆလႆႈ တေႃႇတေပႆလႆႈၵႂႃႇလႆႈၼႃႇ။ ၼႆႉၵေႃႈ လွႆးလွႆး မႃးပေႃးၵႂႃႇၵႆဢမ်ႇလႆႈ။ ၵႂႃႇပဵၼ်လုၵ်ႈ ၵႂႃႇမီးလုၵ်ႈမီးမေး ဢႃႈ ဢမ်ႇပဵၼ်ၸႂ်ပိူၼ်ႈၽွင်ႈ။ ၸႂ်မေးၽွင်ႈ။ မေးတႄႉဝႃႈ တၢၼ်ႇတၢၼ်ႇၵႂႃႇၼေႃႈ။ တေၶႂ်ႈပဵၼ်တၢင်းၼၼ်ႉၵမ်ႈၼမ်ႁႃၵႂႃႇ။ ဢမ်ႇပဵၼ်တၢင်းၼၼ်ႉၵမ်ႈၼမ်တႄႉ ၵေႃႈၸင်ႇဝႃႈ မေးႁဝ်းဢမ်ႇႁဵတ်းသင်လႆႈၼႃႇ လီမႃးၼၼ်ႉၼႃႇၼေႃႈ။ ဢမ်ႇဝႃႈၼၼ်ၼေႃႈ တေၶႂ်ႈပဵၼ်ၸႂ် ၽၢႆႇတၢင်းၼၼ်ႉၵမ်ႈၼမ်ၼၼ်ႉၼႃႇၶႃႈ။ လၢတ်ႈၵေႃႈ ၵေႃႈၸင်ႇဝႃႈၼၼ်ၼႃႇ ၶႂ်ႈႁူႉ။ ၸိုဝ်ႈဝႃႈ ပဵၼ်မႃးလၢႆပီဢေႃႈ မႄႈထဝ်ႈၼႆႉ။ ပီပၢႆဝႃႈ။ ဢေႃႈ မႄႈထဝ်ႈလၢတ်ႈၼေႃႈ ဝႃႈယႃႇၵႂႃႇၼႆ။ ပေႃးယူႇလီၼႆ ယႃႇၵႂႃႇၼႆ ႁၢမ်ႈယူႇၼေႃႈ။ ဢေႃႈ။ ၵႂႃႇၵေႃႈ ႁႂ်ႈယဵၼ်ၸိပ်းဢဝ်ၼေႃႈ။ ဢေႃႈ။ ၸႂ်လဵၵ်ႉၼႆႉၵေႃႈယဝ်ႉ မီးလုၵ်ႈၵေႃႉလဵဝ် ဢမ်ႇယူႇၸွမ်းၼႆၼႃႇ။ ႁႃႉ ၸႂ်လဵၵ်ႉ ယႃႇႁႆႈလေႃႈ။ ယႃႇႁႆႈ ယႃႇႁႆႈ မႄႈထဝ်ႈ ယႃႇႁႆႈၶႃႈ ယႃႇႁႆႈ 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 မႄႈထဝ်ႈၶႃႈ။ မၼ်းၸႂ်လဵၵ်ႉ မၼ်းလီၸႂ်လဵၵ်ႉတဵင်ႈၵေႃႈ မႄႈထဝ်ႈဢႃႈ။ ၽွမ်ႉတွၼ်ႈမႃးတွင်ႈထၢမ်မႄႈထဝ်ႈၼႆႉ ပေႃးယဝ်ႉၼႆႉ ၼႆႉႁႃႉ ၼိုင်ႈလုၵ်ႈလၢင်းၼႆႉ။ ပေႃးလႆႈမီးလုၵ်ႈၼိုင်ႈၵေႃႉၼေႃႈ ပေႃႈထဝ်ႈၼေႃႈ။ ၶဝ်ယၢပ်ႇတဵင်ႈၵေႃႈ ယႃႇႁႆႈ မႄႈထဝ်ႈ ယႃႇႁႆႈ ယႃႇႁႆႈ ယႃႇႁႆႈၶႃႈ ယႃႇႁႆႈ။ မႄႈႁဝ်းပဵၼ်ၼိုင်ႈၵေႃႉၼႆႉ မၼ်းထမ်ႇမတႃႇၼႃႇ ပေႃႈထဝ်ႈၼႃႇ။ ယဝ်ႉဢႃႈ။ မၼ်းၼိုၵ်းၼိုၵ်းၸႂ်ၼႃႇ မၼ်းၼိုၵ်းၼိုၵ်းၸႂ် မၼ်းၸႂ်လဵၵ်ႉ။ ယဝ်ႉ။ မၼ်းၵေႃႈ ယဝ်ႉၵေႃႈ ၽၢတ်ႇၵၼ်ၵႂႃႇ တဵမ်လဵၵ်ႉၵၼ်ၼႃႇ။ မၼ်းမီးလုၵ်ႈၸၢႆးသွင်ၵေႃႉၼႃႇ လုၵ်ႈၸၢႆးဢႃႈ ၵေႃႉယႂ်ႇၼၼ်ႉၼႃႇ လူႉပႅတ်ႈ။ လူႉပႅတ်ႈတၢႆ။ ဢေႃႈ။ ဢေႃႈ။ လူႉပႅတ်ႈမိူဝ်ႈၼၼ်ႉ ၸဵင်ႇၶဝ်ယူႇၼၼ်ႉ။ ဢေႃႈ။ ၵမ်းၼႆႉ ၸၢႆးဢႃႈ ၵေႃႉမီးၵႃႈတီႈၸွမ်းၼႆႉ လူႉပႅတ်ႈ။ ၵမ်းၼႆႉ ၵေႃႉၵႂႃႇၶိုၼ်း သမ်ႉမႃးၼႆၼၼ်ႉၼႃႇ။ လႆႈၵႂႃႇ မီးလုၵ်ႈမီးမေးယဝ်ႉ ၵမ်းၼႆႉ မေးပဵၼ်ၼႆယဝ်ႉၵေႃႈ ၵမ်းၼႆႉ ဢၼ်လုၵ်ႈၸၢႆးၼႆႉ ၵေႃႉယႂ်ႇၼၼ်ႉ သမ်ႉၵႂႃႇလူႉပႅတ်ႈ တၢႆၼႆယဝ်ႉ။ ၵေႃႉလဵၵ်ႉၵေႃႈ သမ်ႉမႃးၼၼ်ႉၼႃႇ။ မႄႈထဝ်ႈ ၶႂ်ႈလၢတ်ႈထိုင်လုၵ်ႈၽွင်ႈဢႃႈ၊ လၢတ်ႈထိုင်လုၵ်ႈၽွင်ႈဢႃႈ၊ ၽၢၵ်ႇတီႈၶႃႈလႆႈၼႃႇ ၵမ်းၶႂ်ႈသူင်ႇမၼ်း။ လႆႈၵေႃႈလႆႈႁႃႉ။ ဢၼ်ၼၼ်ႉၼေႃႈ။ ဢဝ်မႃး ဢဝ်ၶွၼ်ႉတဝ်ႈမႃး။ ၼႃႈႁိူၼ်းၼႆႉ ၶႂ်ႈယၢမ်ႈမႃးပွင်ႇဢေႈ၊ မိူဝ်ႈပႆႇမႆႈႁႃႉၼေႃႈ။ ဢေႃႈ မိူဝ်ႈပႆႇမႆႈႁႃႉယဝ်ႉ။ ပဵၼ်ယၢင်ႇၼၼ် ၸဝ်ႈၶူးယႃႇၸိင်ႇၼႆႉ လၢင်းၶိူၼ်း။ ဢေႃႈ ဢၼ်ၼႆႉ ဢဝ်ပဵၼ်လၢၼ်ၶဝ်ၼၼ်ႉ။ ပဵၼ်လၢၼ်ၼႆႉၼၼ်ႉ။ ဢေႃႈ။ ဢေႃႈ။ လၢၼ်ၼၼ်ႉ။ မၼ်းဝႃႈၸႂ်ႈၽွင်ႈၼႆမႃးၶႃႈ။ မႃးၸႂ်ႈဢေႃႈ။ ၸႂ်ႈပွၵ်ႈ။ ဢဝ်ၶႃႈယၢမ်ႈမႃးၸွမ်းမၼ်းၸဝ်ႈၼႆၶႃႈ။ ၼင်ႈမႄႈထဝ်ႈ ၼင်ႈႁဝ်း ၼင်ႈတႂ်ႈၼႆႉၼႃႇ။ မၼ်းႁိုဝ် တၢင်းပဵၼ်မီးယၢင်ႇၽွင်ႈၼႆႉ။ ၼၼ်ႉၼႃႇ။ ဢေႃႈ လူတ်ႉၽႃႇ။ ႁိုဝ်ၼႆ။ ပႆလႆႈ။ မိူဝ်ႈဝၢႆးလိူၼ် 11 ၼႆႉဢႃႈ၊ မိူဝ်ႈၼႃႈလိူၼ် 11 ၼႆႉၼႆႉ။ ၽႃႇမိူဝ်ႈၼႃႈလိူၼ် 11 ၼႆႉ။ ၽႃႇၵႃႈလႂ်ၼႃႇ။ ၽႃႇၵႃႈတီႈၼႆႈၼႆႉ။ ႁေႉ ပႆလူင်းဝႃႈ။ ၶႃႈတေဢွၵ်ႇၵႂႃႇၶၢမ်ႈၸုၵ်းပႂ်ႉၼိူဝ်ၶူဝ် ၶႃႈပၼ်ႁေႃပူၼ်ႉၼႆႉ ၵမ်းၵႃႈဢီႈၼႆႉ။ ပီႈဢမ်ႇႁူႉ ၶႃႈဢမ်ႇတၼ်းႁူႉတၼ်းႁႃ မႃးၸွႆႈဢဝ်ၶႃႈၵႂႃႇႁႃႉၼႆႉ။ လူတ်ႉၶိူင်ႈၼႃႇ။ ဢေႃႈ လူတ်ႉၶိူင်ႈ။ ၵဵပ်းၼမ်ၵူၺ်းၼႃႇ။ လႆႈယဵပ်ႉ 3 ပီ 4 ပီဢႃႈ။ တီႈၼႆႈ တီႈၵုမ်ႇၵူၼ်းၼႆႉ သၢမ်ၶဵမ် ႁၢမ်ႈတီႈၵွၵ်းႁူဝ် သွင်ၶဵမ် ၵႃႈၼႆႉ ၼႆႉသွင်ၶဵမ် ၼႆႉၶဵမ်။ ဢဝ်ပဵၼ်ၼႆပႅတ်ႈယဝ်ႉၼေႃႈ။ ဢဝ်ပဵၼ်ၼႆပႅတ်ႈၶႃႈ။ လႆႈသၢၵ်ႈၵၼ်ၼေႃႈ မႄႈထဝ်ႈ။ 60 ပၢႆဝႃႈ။ မီးလုၵ်ႈလၢႆၵေႃႉ။ ၼႆဢႃႈ။ မီးၵေႃႉလဵဝ်။ ဢေႃႈ။ ယင်းလီ မီးလုၵ်ႈၸၢႆးလဵင်ႉၵေႃႉ။ ဢေႃႈ။ ၵႃႈမၼ်းတင်းဝႃႈယၢပ်ႇၶႃႈလႃႈ။ ပေႃးဝႃႈယၢပ်ႇလႄႈ တုၵ်ႉၶမႄႈၼႃႇ။ ဢေႃႈ။ ၵေႃႈလႄႈမီးလုၵ်ႈၸၢႆးၵေႃႉလဵဝ်။ ၵေႃႈလႄႈမီးၵေႃႉၼႆႉ။ ၶႃႈၵေႃႈမႃးၸႂ်ႉမႄႈထဝ်ႈၼေႃႈ။ ၶႃႈၵေႃႈၶူဝ်းမႃးတွၼ်ႈမႄႈထဝ်ႈၵႂႃႇ။ ဢေႃႈ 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 ယိၼ်းၸူမ်းၶႃႈ။ သႃႇထု။ ၼွၼ်းၵတ်းၼႆႉ ၶႃႈၶိုၼ်းမႃး။ ၵတ်းဢေႃႈ။ ဢေႃႈ ၾႆးမႆႈႁေၵေႃႈ မၼ်းမီးၽႃႈမီးၽႅၼ်ႇၼႃႇလူး။ လူဝ်ႇဢဝ်ပီႈၼွင်ႉတွၼ်ႈႁေ သင်ႁေ ဢွၵ်ႇမႃးၼၼ်ႉ မၼ်းမီးႁၢင်ႈဢၼ်ၼႃႇ။ ႁဝ်းယူႇၵေႃႉလဵဝ်ၼႃႇ။ ဢေႃႈ ယူႇၵေႃႉလဵဝ်ၶႃႈ။ ႁိူၼ်းယၢင်ႇယႂ်ႇယဝ်ႉ ၵေႃႉလဵဝ်ဢႃႈ။ လုၵ်ႈလၢင်းၵေႃႈမီး။ ဢေႃႈ ဢလူဝ်း ႁိူၼ်းပႆယူႇသုင်ၼႆႉ။ ဢလူဝ်း ၼၼ်ႉပေႃး ၼၼ်ႉမၼ်းၶူၵ်ႉၸၢၵ်ႈၵဝ်ႇၼႃႇတေႃႈ။ ဢေႃႈ ၶူၵ်ႉၸၢၵ်ႈၵဝ်ႇႁႃႉ။ ၼႆႉ မိူဝ်ႈၵွၼ်ႇၼၼ်ႉ ပႆႇထဝ်ႈ ပေႃႈထဝ်ႈပဵၼ်ၸဝ်ႈၶူၵ်ႉၸၢၵ်ႈႁႃႉ။ ပဵၼ်ႁႃႉ ဢၼ်ၼႆႉ တူဝ်လဵဝ်ဢေႃႈ။ ဢေႃႈ ၼၼ်ႉ ဢၢႆႈၸဝ်ႈဢေႃႈ။ ဢေႃႈ လႄႈ မၼ်းၶိုၼ်းၵေႃႈလႆႈၼႃႇ ၼင်ႈဢုပ်ႇၵၼ်ၵၼ်ၼႆၵေႃႈလႆႈ။ ယူႇၵေႃႉလဵဝ်ၼေႃႈ။ ဢေႃႈ ၵေႃႉလဵဝ်ႁႃႉ။ ၼေႃႈ ယႃႇၼပ်ႉယင်းဢႃႈ။ 70။ 70။ ဢီႈသင် ဢသၢၵ်ႈႁႃႉ။ ဢေႃႈ ဢေႃႈ ၼႆႉပဵၼ်သင်ၼႃႇ တီႈၵၢင်ၼႆႉ။ ၶေႃးဢွမ်ႇဢေႃႈ။ ၶေႃးဢွမ်ႇ။ ပဵၼ်မႃးလၢႆပီလႃႇ။ ၼႃႇႁႃႉ။ ဢေႃႈ။ ပေႃႈထဝ်ႈယင်းၸိုဝ်ႈႁိုဝ်။ ပေႃႈပွၵ်ႉႁႃႉ။ ပေႃႈပွၵ်ႉ။ ဢေႃႈ ၼွၼ်းၵတ်းယူႇယဝ်ႉၼႆႉ လွင်ႈၵတ်းဢႃႈ။ ၵတ်းၵေႃႈဝႃႈ ၵတ်းၵေႃႈၼေႃႈ။ ဢေႃႈ။ ၽႃႈႁူမ်ႇမီးႁႃႉ ၽႃႈႁူမ်ႇၽႃႈဝႆမီးၼႆႉ ၵူၺ်းဢမ်ႇပေႃးၼႃယဝ်ႉ။ ပေႃးၼႃႁႃႉ။ ၵေႃႈယၵ်ႉမႃး ယၵ်ႉပုၼ်ႈမႃး ႁူမ်ႇမႃးႁႃႉ။ လဵဝ်ၼေႃႈ ႁဵတ်းၵၢၼ်လႄႈ ႁဵတ်းၵၢၼ်လႄႈၼႆႉ။ ႁဵတ်းၵၢၼ်လႄႈၶႃႈ။ ၽွမ်ႉလဵင်ႉလူဢႃႈ။ ဢၼ်တႄႉ ပဵၼ်လဵင်ႉဢႃႈ။ ပဵၼ်ၼွင်ႉၶႃႈ။ ၼွင်ႉ။ ဢေႃႈ။ လၢၼ်မီးၼႆႉ လၢၼ်မီးၼႆႉ။ ၼႆႉဢေႃႈ။ မီးႁႃႉၼၼ်ႉ လၢၼ်မၼ်း။ လၢၼ်မီးႁႃႉ လၢၼ်ၼႆႉ လီႁႃႉၼၼ်ႉ။ ဢေႃႈ။ ၵေႃႈဝႃႈထၢမ်ဝႃႈ မီးဢေႃႈ မၼ်းၸႂ်ႈလၢၼ်မၼ်းႁႃႉဢေႃႈ။ ဢေႃႈ မၼ်းပဵၼ် ၸိုဝ်ႈလၢၼ်ဢွၵ်ႇ။ မၼ်းၸႂ်ႈလၢၼ်ဢွၵ်ႇႁႃႉ။ ၵူၺ်းၸိူင်ႉဝႃႈ မီးပီႈဢၢႆႈၵေႃႈ ပိူၼ်ႈယူႇၵႆၵႆထွမ်ႇၼႆ သင်ဝႃႈမီးဢၼ်ၵိၼ်ယမ်ႉ ႁႂ်ႈပိူၼ်ႈမႃးပၼ်ဢီးဢွတ်းဢွၼ်ႇ ႁႂ်ႈၼႆ ႁႂ်ႈၼႆၼႃႇ။ ဢေႃႈ ၼၼ်ႉၼႆၼေႃႈ။ ဢေႃႈ။ လႆႈဝႃႈပိူၼ်ႈတုၵ်ႉပေႃး ပေႃးၶႂ်ႈယူႇၸႅၵ်ႇ ပေႃးၶႂ်ႈယူႇၸႅၵ်ႇ ၵေႃႈမိူဝ်ႈဝႃႈ ဢမ်ႇဢိုပ်းၼၼ်ႉၼႆၵေႃႈႁႃႉ ပိူၼ်ႈၼႃႇ ဢၼ်ၵိၼ်ပိူၼ်ႈႁိုဝ်ၼႆတႄႉၵေႃႈ ဢမ်ႇႁူႉ။ ပိူၼ်ႈၵေႃႈ ယူႇယူႇဢွၼ်ႇ ပိူၼ်ႈဢဝ်ၶဝ်ႈသၢၼ်ဢၼ်မႃးပၼ်ႁေ ဢမ်ႇၵိရိယႃႇၽၵ်းၵွၼ်ႇႁေၼႃႇ။ ၼႃႈၵေႃႈမီးၼေႃႈ။ ဢေႃႈ ၼႃႈမီးဢေႃႈ။ မီးၼေႃႈ ၽႂ်ႁဵတ်းဢႃႈ။ ၼႃႈ ၸႂ်ၼႃႈၵူႈပဵင်းမၼ်းၵေႃႈလဵဝ်ၵေႃႈ ႁႂ်ႈလဵဝ်။ ဢေႃႈ ၼၼ်ႉၵေႃႈ ဢေႃႈ ၼႃႈပဵၼ်လၢႆၵေႃႉ။ ပဵၼ်လၢႆၵေႃႉ ဢေႃႈ။ ၸႂ်ႈၵေႃႉလဵဝ်။ မၼ်းၸႂ်ႈၵေႃႉလဵဝ်ႁႃႉ ပဵၼ်မၢၵ်ႇသၢမ်သီႇၵီႈ ပွင်ႁႅဝ်လႄႈၵၼ်ႁဵတ်း 3 ပီ ၸင်ႇၵွႆႈၸႂ်ႉယိင်ႈပွၵ်ႈၶႃႈၼႆႉ။ ၵေႃႈၶူဝ်းမႃးတွၼ်ႈပႃႈထဝ်ႈၵၼ်ၼႃႇ။ ဢေႃႈၶႃႈ မိူဝ်ႈပႃႈထဝ်ႈ ယူႇလီၵိၼ်ဝၢၼ်။ ဢေႃႈ ႁႂ်ႈပႃႈထဝ်ႈႁဵတ်းၽၢင်ဢဝ်မႃးလႄႈ ပႃႈထဝ်ႈ။ ႁဵတ်းၽၢင် ႁဵတ်းၽၢင်ႁႃႉ။ ဢေႃႈ။ ၶဝ်ႈပႆဢၼ်ၼႆႉ။ ၽၵ်းၶမ်ႈၼႃႇ ႁိုဝ်ၼႆႉ ၽႃႇမႃးတွၼ်ႈၼႃႇ ႁႃၵိၼ်ၵူၺ်းၼႃႇ။ ႁႃၵိၼ်ၵူၺ်းၶႃႈ။ ဢေႃႈ ဝႅင်းပႃႈထဝ်ႈလႆႈၵႂၢင်ႈၼႃႇ မိူဝ်ႈပႃႈထဝ်ႈၼႃႇ။ ဢေႃႈ။ ႁႃႉ။ မႄႈထဝ်ႈၵေႃႈ မီးၼႃႈႁႅင်းႁႃႉ၊ မႄႈထဝ်ႈၶွင် ပဵၼ်ၸႃႇတိၼွင်ယႃႈႁဝ်း။ မႃးယူႇၵူၺ်းၵႃႈ။ မႃးပဵၼ်ပၼ်ယူႇဝႆႉၼၼ်ႉ ပိူၼ်ႈမီးႁိူၼ်းဝႆႉႁႃႉ ၵေႃႈပိူၼ်ႈပၼ်ယူႇဝႆႉႁႃႉ။ ယင်းၵေႃႈမီးယူႇၼႃႇ။ မႂ်ႇသုင်မႄႈထဝ်ႈ။ မႂ်ႇလီယူႇ။ မႂ်ႇလီ။ ႁႂ်ႈယုမ်ႇၼႃႇ တေၵႂႃႇလႆႈဢႃႈ ပႃးတင်းထူင်ၼႆလႃႇ။ မႄႈထဝ်ႈ တေၵႂႃႇလႆႈဝႃႈ။ ႁႃႉ။ တေၵႂႃႇလႆႈၼႆဝႃႈ။ တေၵႂႃႇလႆႈ။ ႁူႉၸၵ်းၵေႃႈ။ ဢမ်ႇႁူႉၸၵ်း။ ၼင်ႈဢမ်ႇႁူႉၸၵ်းၵေႃႈ။ ၼင်ႈဢႃႈ။ မႃး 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 မႃးၼင်ႈၼႃႈ မႃး မႃးၼင်ႈၼႃႈ။ ႁႄႉ ဢမ်ႇႁႄႉ ဢမ်ႇႁႄႉ။ မႃးလႄႇဝႃႈ။ မႃးလႄႇ မႄႈထဝ်ႈဢိူၺ်း ၼင်ႈ ၼင်ႈ ၼင်ႈလႄႈ ၼင်ႈ ၼင်ႈလႄႈ။ ဢဝ် ဢိူၺ်း မႄႈထဝ်ႈဢႃႈ ၸႂ်ႈႁူႉၸၵ်းဢႃႈ။ မႄႈၼၢင်း ႁႅင်းလၢတ်ႈၵႂၢမ်းၵၼ်ဝႆႉဢေႈ။ ၼၼ်ႉၼေႃႈ။ ဢေႃႈ ပဵၼ်ယၢင်ႇ မႃးလၢတ်ႈ မႃးလႄႇၶႃႈ။ မႃးလႄႇလူး။ ယူႇၵႃႈလႂ်ၵေႃႈ ၶႃႈဢမ်ႇႁူႉ။ ယူႇၼႂ်းဝဵင်း။ ႁူႉၸၵ်းၵေႃႈ။ မႄႈထဝ်ႈယူႇၵေႃႉလဵဝ်ၼႃႇ။ လုၵ်ႈၵေႃႈ ၵႂႃႇပုၼ်ႉ။ ၵႂႃႇလႂ်ဢႃႈ။ ၼွင်ယႃႈ။ ၵႂႃႇႁဵတ်းသင်ဢႃႈ။ ၵႂႃႇၽတ်းဢဝ်ၽိတ်း။ ဢသၢၵ်ႈၵၢၼ်ႁိုဝ် ပီၼႆႉ။ ဢမ်ႇႁူႉဢႃႈ။ ဢမ်ႇတူၺ်းၵႃႈ။ 80 ပႃးယဝ်ႉ။ ဢၼ်ၼၼ်ႉၵႃႈ။ 90 ပႃးယဝ်ႉ။ လိုမ်းတိၵ်းတိၵ်း။ ၵိၼ်ၽၵ်းမိူဝ်ႈၼႆႉ။ ဝႃႈတေၵႂႃႇႁႃၽၵ်းၼႃႇ။ ၵႂႃႇႁႃလႂ်ၼႃႇ။ ထူဝ်ႇ ထူဝ်ႇ တႅမ်ႇ။ ႁူႉၸၵ်းၶႃႈၼၼ်ႉလႃႇ။ ႁူႉၸၵ်းၵေႃႈ မႃးလႄႈ ၼႆဝႃႈ မႃးၶႃႈ။ မုၼ်ၸၢင်း ယူႇၵႃႈလႂ်။ ၼႂ်းဝဵင်း ၼႂ်းဝဵင်း ယူႇၼႂ်းဝဵင်း။ ဢေႃႈ ႁၼ် ႁၼ်တႃႇတေႃႇ ဢူဝ်ႈ ၵူဝ်ၶႃႈ။ ဢမ်ႇႁူႉၸၵ်း။ ဢမ်ႇႁူႉၸၵ်းဢႃႈတေႃႈ။ ၶေႃႈမႃး မႃးႁႃ မႃးလႄႇမႄႈထဝ်ႈပွၵ်ႈၼႆ ႁူႉၸၵ်းၵၼ်လႃႇ။ ႁူဢမ်ႇပေႃးလီၼေႃႈ။ ႁူဢမ်ႇလီ။ မၼ်းၼၼ်ႉ မႄႈထဝ်ႈၵိၼ်ၽၢင်လႃႇ ႁႂ်ႈမႆႈတႃႉ။ မီးယဝ်ႉ ပေႃႈထဝ်ႈ။ မႄႈထဝ်ႈၵိၼ်ၽၢင်ၼႆၼႆႉ။ ၽၵ်းယဵၼ် ၼမ်ႉ ၽၵ်းယဵၼ် ၼမ်ႉၽိတ်ႉ။ ဢေႃႈ ပေႃးႁဵတ်းလဵင်ႉဢႃႈ ႁဵတ်းၵူၺ်းၼႃႇ။ ႁဵတ်းၵူၺ်း။ ၵႃႈလူး။ မီးသွင်ၵေႃႉ မႄႈလုၵ်ႈ။ လုၵ်ႈ မီးလုၵ်ႈၵေႃႉလဵဝ်ႁႃႉ။ ႁႃႈၵေႃႉ။ ၵႂႃႇလႆႈမူတ်းယဝ်ႉလႃႇ။ တၢႆမူတ်း။ ပဵၼ်တၢႆ။ ပဵၼ်တၢႆ။ ၵိုတ်းၵေႃႉလဵဝ်ဢႃႈ။ ၵိုတ်းၵေႃႉ။ ဢသၢၵ်ႈ 50 60 လုၵ်ႈ။ ႁဵတ်းၵၢၼ်လႆႈ။ ႁဵတ်းလႆႈၼေႃႈ။ လုၵ်ႈၸၢႆးလဵင်ႉၼႆၼၼ်ႉ ၸင်ႇၶၢမ်ႈမႃးၵေႃႉလဵဝ် လႆႈၵူဝ်ၼေႃႈ။ ဢေႃႈ ၵူဝ် ၼႃႇ။ ၶိုၼ်ႈမႃးလၢႆၼႆႉ ဝႃႈၵၼ်။ ပေႃႈထဝ်ႈၵေႃႈ ၸွင်ႇႁူႉၸၵ်း။ ၽႂ်ၵေႃႈ။ ပေႃႈထဝ်ႈၵေႃႈ ႁူႉၸၵ်းၶႃႈ။ ပဵၼ်ယၢင်ႇၵၼ်ၼႃႇ။ ဢေႃႈ ပဵၼ်ၽူဝ်မႄႈထဝ်ႈ။ တၢႆယဝ်ႉ။ တၢႆယဝ်ႉၼေႃႈ။ တၢႆႁိုင်ယဝ်ႉၼႃႇ။ 3 ပီ။ ဢေႃႈ 3 ပီ။ ဢေႃႈ ၼၼ်ႉၵႃႈ တွင်းယဝ်ႉၼႃႇ။ ဢေႃႈ တွင်း 10 ပီပၢႆ။ ၵိၼ်ၵႂႃႇတူၺ်းလႆႈၼေႃႈ။ လုၵ်ႈၵႆႇၶဵဝ်မီးယဝ်ႉ။ လုၵ်ႈၸၢႆးဢသၢၵ်ႈၵၼ်ႁိုဝ် လုၵ်ႈၸၢႆးဢသၢၵ်ႈၵၼ်ႁိုဝ်။ 50 ပၢႆ။ 50 ပၢႆဢႃႈ။ လုၵ်ႈၸၢႆးဢၼ်ယူႇၸွမ်းတေႃႈလဵဝ်ၼႆႉၼႃႇ။ ဢေႃႈ။ ႁႅင်းလႆႈၵေႃႈ ၸႂ်တဵၵ်းၼမ်မႄႈ။ ဢေႃႈ မီးငိုၼ်း။ ဢိူဝ်ႈ မီးလူး မီးၵၢၼ်ႁိုဝ် တူၺ်းၼေႃႈ။ တူၺ်း။ ဢႃးလူဝ်း မီးၼမ်လူးၼၼ်ႉ။ မီးသွင်။ 2000 ပၢႆ 400။ ဢဝ် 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 မီးဢဝ် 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 ၵမ်းၶႂ်ႈမႃးလူႇၼၢင်းၶႃႈ ၵပ်းလူတ်ႉၶႃႈမႃးဢိတ်း ၵမ်းၶႂ်ႈမႃးတွၼ်ႈဢဝ်။ ဢမ်ႇလႆႈၵိၼ် ဢသၢၵ်ႈ 7 ပႅတ်ႇ ပၢႆ 9 ဢဝ်သေ။ ၸိုဝ်ႈဝႃႈ မီးဢိတ်းၵေႃႈ လူႇဢိတ်းၼိုင်ႈၵေႃႈ ၼၼ်ႉၼေႃႈ။ ၸိုဝ်ႈဝႃႈ ၸေႇတၼႃႇလီၵေႃႈ လူးၼႄႇ။ တေၵႂႃႇသိုဝ်ႉမၢၵ်ႇၸွၵ်းၵိၼ်။ ၸွင်ႇၵတ်းဢႃႈ ၵၢင်ၼႂ်။ ၵတ်းဢႃႈ။ ၵတ်းၼေႃႈ။ မိူဝ်ႈတူၺ်းၼႂ်းႁိူၼ်းၼွင်ႉလႆႈ။ တူၺ်းၼႃႇ။ ဢိူဝ်ႈ ၸႂ်လီလူးၼႃႇ ပေႃးမိုတ်ႈယဝ်ႉၼႃႇ။ ၵူဝ်။ ၸူမ်းၼႃႇ။ ၸၢင်ႈမီးသင်။ မီးသင်။ မီးၶဝ်ႈ လုၵ်ႈဢွၼ်ႇပၼ်။ ၼင်ႈၼႆႉ ႁဝ်းၼင်ႈၼႆႉ ႁဝ်းဢုပ်ႇၵၼ်။ လၢၼ်တႄႉ မီးယူႇဝဵင်းပုၼ်ႉ။ မႃးၸႂ်ႉၼႄႇ မႃးလဵဝ်ၼႄႇ။ လဵဝ်ၼႃႇ။ ဢိူဝ်ႈ မႃးတွၼ်ႈၶူဝ်းၼႄႇ။ တွၼ်ႈ။ တွၼ်ႈၼႄႇ တွၼ်ႈၼေႃႈ။ တွၼ်ႈႁႃႉ တွၼ်ႈၼႃႇ။ ဢေႃႈ တွၼ်ႈသိူဝ်ႈ။ သိူဝ်ႈဢဝ်။ ပိူၼ်ႈၵုမ်ႇပိူၼ်ႈၼႃႇ။ ပိူၼ်ႈလူဝ်ႇၵိၼ်။ ဢေႃႈ ပိူၼ်ႈလူဝ်ႇၵိၼ် ပိူၼ်ႈတၼ်းမႃး။ ပိူၼ်ႈတၼ်း ႁဝ်းတေၵႂႃႇလႄႇၵေႃႈ ၵႂႃႇႁွတ်ႈ။ ပေႃးလွင်ႈၸွမ်းမႃး လုၵ်ႉႁဵတ်း ၸႂ်ၸၢင်ႈၵႂႃႇ 7 ဝၼ်းပွၵ်ႈ လွင်ႈၸွမ်း လွင်ႈတိၵ်းတိၵ်း ႁဵတ်းဝႆႉ ႁႂ်ႈပဵၼ်လႆႈ လွင်ႈၸွမ်းတႄႉၶႃႈ ၵႂႃႇတိၵ်းတိၵ်း ၸႂ်လုၵ်ႉ ပေႃးၵႂႃႇၵေႃႈ လွင်ႈ ထဝ်ႈဢဝ်ၼႆ ထဝ်ႈဢဝ် ထဝ်ႈဢဝ်လႄႈ လုၵ်ႉၶႃႈၼေႃႈ။ ၸိုဝ်ႈဢေႃႈ။ ထဝ်ႈဢဝ်တႄႉၶႃႈ ၵႅဝ်ႈဢိင်မႃး တိုၵ်ႉၵႂႃႇမိူဝ်ႈၵႆႈ ၼွင်ယၢင်း။ ဢေႃႈ ၼွင်ယၢင်း။ ၼွင်ယၢင်းၵေႃႈ လႆႈယူႇ။ ပိူၼ်ႈလိုပ်ႈၼႄႇ ပိူၼ်ႈလိုပ်ႈၶၢႆႉၼႄႇ။ ပိူၼ်ႈလိုပ်ႈဝႃႈၼၼ်ၼႃႇ။ ဢေႃႈ။ ပၢႆ 25 ပီ။ မႃးၼႆႉၼေႃႈ။ တေၵႂႃႇၵဵပ်းၽၵ်းၵႃႈလႂ်ဢႃႈ။ ၵဵပ်းၸွမ်းၼႆႉ။ ၵႂႃႇၵဵပ်းၽၵ်းၼၼ်ႉ ႁဝ်းၵဵပ်းၽၵ်းၸွမ်းၵၼ်။ ၵႂႃႇ ႁဝ်းၵဵပ်းၽၵ်း။ မၼ်းႁွၵ်ႈ။ ႁႃး။ ႁွၵ်ႈၼႃႇ။ ႁွၵ်ႈၵေႃႈ ပဵၼ်ၼင်ႇၵႂႃႇလႄႈ။ ၵဝ်ၵူဝ်ငူး။ ငူး။ ဢေႃႈ မႄႈထမ်းတေႁဵတ်းႁႂ်ႈလႃႇၼႆ မၼ်းၵႂႃႇၵဵပ်းၽၵ်းၵိၼ်ယဝ်ႉၼႃႇ ၼႆၼႆႉ။ ၶႃႈလႆႈၵိၼ်ၸၢင်ႈၵေႃႈလီ။ လၢၼ်လုၵ်ႈၶႃႈ တမ်ၼမ်ႉတိတ်းဝႆႉ။ ၵိၼ်ယဝ်ႉၼႆ ၼႆၼႆႉ။ ၵိၼ်ယဝ်ႉ ၽၵ်းယဵၼ်။ ဢေႃႈ ၽၵ်းယဵၼ် ၽၵ်းယဵၼ်မိူဝ်ႈဝႃး။ ၶမ်ႈဝႃး။ ဢေႃႈ ၶမ်ႈဝႃး။ မီးဢိတ်းၼၼ်ႉၼႄႇ။ ၵိၼ်ဢိတ်း။ ပေႃးၶႂ်ႈၵိၼ် ၵိၼ်ဢိတ်း။ ၼႆႉ မႄႈထဝ်ႈ လႆႈၵႂႃႇလႂ်ၵေႃႈၼႆႉ လႆႈၵႂႃႇလႂ်။ ဢၼ်ၵဵပ်းၼႆႉ သူႁူႉ။ ၵႂႃႇႁဝ်းၵႂႃႇၵဵပ်းၼၼ်ႉၵေႃႈ ၶႃႈလႆႈၵႂႃႇၸွမ်း ၵႂႃႇၸွႆႈမႄႈထဝ်ႈ။ ၵႂႃႇၶႃႈ။ ဢၼ်ၼႃႇ ပဵၼ်သင်လႆႈ ႁဝ်းၵႂႃႇၸွႆႈၵဵပ်းလႆႈဢႃႈ။ ၵႂႃႇ။ မၼ်းမႃး။ မၼ်းမႃးၶႃႈတေႃႈ။ မႄႈထဝ်ႈ မီးတၢင်းပဵၼ်ယင်ၽွင်ႈဢႃႈ ၼွင်ႉမီး။ မီးလႄႈ။ ပဵၼ်ယင်ဢႃႈ။ ၵႆႇမဝ်း။ ၵႆႇမဝ်း။ ယႃႇပေၵႂႃႇၼႃႇ ဢိူဝ်ႈ ပႃးၶွၼ်ႈတဝ်ႉ ဢိူဝ်ႈ။ ပႃးၶွၼ်ႈတိၵ်းတိၵ်း။ လီဢၢႆၼႃႇ တၵ်းတၵ်း။ ၵႂႃႇလႄႇၼမ်ႉတိၼ် ႁဵတ်းၵၼ်။ ပႆၵႂႃႇၼႄႇ ပႆဢဝ်ၼေႃႈ ပႆၵႂႃႇ။ လႆႈ။ ပႆလႆႈၼေႃႈ။ ၵႂႃႇသိုဝ်ႉၼမ်ႉမၼ်း ယိင်းၶဵဝ် ပေႃးမီးၵေႃႈဝၢၼ်။ သိုဝ်ႉ ပေႃးဢမ်ႇသႂ်ႇၵေႃႈဢမ်ႇဝၢၼ်။ မုၼ်ၸၢင်ႉ ၸႃႇတိ ၸႃႇလႆႈၶႃႈ။ ႁူဝ်ၽၢႆလူင်။ ဢေႃႈ ၸမ်ႈ။ ၵူႈပွၵ်ႈၶႃႈပႆ ပေႃႈထဝ်ႈ ႁဵတ်းပၵ်းၵႃႈၵဵဝ်ႇ ၶႃႈၵႂႃႇတိၵ်းတိၵ်းလႄႈ။ ပေႃးဢီးလူဢႃႈ ဢီးလူ ယင်းမႃးတွၼ်ႈမႄႈထဝ်ႈ။ ဢေႃႈ ၶႃႈလႄႈ ၽႃႈဝႆႉဝႃႈၵတ်ႉၼႃႇ။ ၶႃႈလႆႈၽႃႈဝႆႉၼေႃႈ။ ၽႃႈဝႆႉဢိူဝ်ႈ။ ၸွၼ်ႇတိၵ်းတိၵ်း။ တွင်းမီးလႄႈ ၽႃႈဝႆႉ မီးလၢႆၽိုၼ်ၼႃႇ။ မီးၽိုၼ်။ မီးၽိုၼ်ၼႆႉၼေႃႈ။ ၵႆႉသိုဝ်ႉမႃးတွၼ်ႈ ၼႃႇ။ ဢေႃႈ။ ၼႃႇ။ ၸွမ်းမႃးၶႃႈ။ ဢိူဝ်ႈ ၵႆႉသိုဝ်ႉၽႃႈဝႆႉမႃးတွၼ်ႈ။ ဢေႃႈ။ ၵတ်းၼႃႇၼေႃႈ ပေႃးမီးၽႃႈဝႆႉၼႆႉၼေႃႈ။ ၵတ်းၼႃႇ။ ဢိူဝ်ႈ။ ၼုင်ႈတိၵ်း ဝႆႉတိၵ်း။ မီးၼႆၼႆႉၼႆႉ ၽႃႈ မီးၼႆ။ ဢိူဝ်ႈ မီးၼႆၼေႃႈ။ မၢတ်ႈလႄႈ ၵတ်း။ မီးၽႂ်လဵင်ႉလူ မီးၽႂ်တူၺ်းလွမ် လႆႈႁႅဝ်ၵေႃႈ ၵႂႃႇလႆႈၵေႃႈ ဢမ်ႇလႆႈ ႁဵတ်းၵၢၼ်ၵေႃႈ ဢမ်ႇလႆႈၼႃႇ။ ဢၼ်ၼၼ်ႉၵေႃႈ ဝႃႈၸွႆႈ တႄႉဝႃႈ မီးၽႂ်တင်းပွၵ်ႈ တင်းငိုၼ်းၼႆႉ။ မႄႈၶဝ်ၼၼ်ႉၵေႃႈ လုၵ်ႈမီးယူႇၼၼ်ႉၼႃႇ။ ၵေႃႈလုၵ်ႈမၼ်းႁမ်ႉ မိူဝ်ႈလဵဝ် မိူဝ်ႈဝၼ်းၼၼ်ႉတႄႉ မၼ်းၵေႃႈႁမ်ႉမီးၸွမ်းၼေႃႈ။ ပိူၼ်ႈမီးၼႂ်းၵႂၢမ်းလၢတ်ႈၼႄ ၶႆႈၼႄၵၼ်ၼႃႇၼေႃႈ။ ၸႂ်ႈ။ လဵင်ႉလုၵ်ႈႁမ်ႉမႃး ပိူၼ်ႈႁမ်ႉမႃးၵိၼ် ၵိၼ် ဢိူဝ်ႈ ပိူၼ်ႈမႃးၵူတ်ႇၺႃးႁႂ်ႈလႄႈ ပိူၼ်ႈႁမ်ႉဢဝ်ၵႂႃႇႁဵတ်းၵၢၼ်မိူင်းပိူၼ်ႈၼႃႇ။ ၵူၼ်းလၢႆးၼၼ်ႉၼႃႇ။ ဢေႃႈ ၵူၼ်းလၢႆး။ ဢူဝ်ႈ ၼႆႉ ၼႆႉၵေႃႈလႆႈၵိၼ်။ ဢူဝ်ႈ ၼႆႉႁႃႉ ၼႆႉႁႃႉ။ ဢူဝ်ႈ ၼႆႉ တႄႉၵႅပ်ႈၼေႃႈၼႃႇ။ လၢၼ်ၼႃႇ ၸွႆႈၼေႃႈ ၼႆႉၵေႃႈ မၼ်းၼႃႇ လၢၼ် ၸႂ်ႈလၢၼ်ၶွင်။ ၼႆႉယူႇၵေႃႉလဵဝ်တႄႉၼေႃႈ မႅင်းၵေႃႈၵႂၢင်ႈဢႃႈၼေႃႈ။ ယၢင်ႇၼၼ်ႉ လုၵ်ႉၼႆႉတႄႉ။ ၶႂ်ႈၵိၼ်ႁႅင်းဝႆႉၼေႃႈ ၼၼ်ႉၼႃႇၼေႃႈ မီးၽႂ်တူၺ်းၽႂ်လွမ်ႁႃႉ။ ၼၼ်ႉၼႃႇ မႃးပွင်ႇ ပဵၼ်ၶိူဝ်းလႄႈ မႃးတီႈ ပေႃးထဝ်ႈၼႆႉ ဢူဝ်ႈ ဢူဝ်ႈ ၼင်ႈဢႃႈ ၼင်ႈဢႃႈ ၼင်ႈ ပဵၼ်ႁၢင်ႈ တေၵႂႃႇလႂ်လႃႇ ၼင်ႈဢႃႈ ဢေႃႈ တေၸႂ်ႉၶၼ်ၼင်ႈၼႆႉ။ မႂ်ႇသုင် ယူႇၵေႃႉလဵဝ်ႁႃႉ။ ႁႃႉ ယူႇၵေႃႉလဵဝ်ၼႃႇ။ ဢိူဝ်ႈ လုၵ်ႈလၢင်းၵေႃႈလႆႈမူတ်းလႃႈ။ ႁႃႉ လုၵ်ႈလၢင်းဢႃႈ။ ဝႃႈ လုၵ်ႈလၢင်းၵေႃႈလႆႈမူတ်းဢႃႈ လုၵ်ႈလၢင်း။ ႁႃႉ လုၵ်ႈလၢင်းမီးယဝ်ႉၼႄႇ။ လီၼႆႉၼေႃႈ။ မီးလုၵ်ႈၼႃႇဝႃႈ မီးၼႃႇ။ ၸွႆႈ။ မၼ်းယိၼ်းႁေဢိတ်းႁႃႉ။ ဢေႃႈ တၼ်းၼၢဝ်ၼေႃႈ။ တၼ်းၼၢဝ် ဢႃႈ သၢင်ႈမႃးၵၼ်ႁႃႉ ဢေႃႈထဝ်ႈ။ ဢႃႈ သၢင်ႈလႄႈၵေႃႈၶႃႈ။ ဢူႈ လီဢေႃႈ။ ဢေႃႈ ႁူမ်ႈလီၼေႃႈ။ ႁူမ်ႈလီဢေႃႈၼေႃႈ။ 70 ပၢႆ 80 80 ၶႃႈလႄႈ။ ဢႃႈ သၢင်ႈလႄႈၵႃႈႁိုဝ်လႃႇ။ ႁႃႉ။ ဢႃႈ သၢင်ႈ။ ဢၼ်ၼၼ်ႉၵေႃႈ ဢႃႈ လၢႆပီလႃႇ ဢႃႈ သၢင်ႈဢႃႈ။ ႁႃႉ။ 70 ပၢႆဢႃႈ။ လုၵ်ႈၵေႃႈဢမ်ႇမီးဢႃႈ ဝႃႈၵေႃႈ မီးဢႃႈ။ မီးလုၵ်ႈယူႇၵေႃႉလဵဝ်။ ယူႇၵေႃႉလဵဝ်ဢႃႈ။ ပီႈၼွင်ႉလူး။ ပီႈၼွင်ႉ ၼႆႉပဵၼ်ၸိူဝ်ႉၶိူဝ်းႁဝ်းယဝ်ႉလႄႈ မိူဝ်ႈဢဝ်မႃးႁၼ်ႉ မၼ်းပဵၼ်ၵူၼ်းၼွင်ပူၼ်ႁၼ်ႉလူး။ ဢေႃႈ။ မႃးႁႂ်ႈတူဝ်ၵေႃႈၼႆႉ ၵူၺ်း။ တွင်းဢႃႈဝႃႈ။ တွင်းႁႃႉ။ ၼိူဝ်ၼႆႉ။ ၼၼ်ႉ ၼၼ်ႉႁႃႉၼႆႉ။ ၼင်ႈဢႆႈ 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 ၼင်ႈဢႆႈ။ ၼင်ႈဢႆႈ။ ဢဝ်လႄႈ လႄႈ ၶႃႈဢမ်ႇၼင်ႈဢဝ်ဢႃႈ။ ၶႃႈတေတူၺ်းႁိူၼ်းပူႇထဝ်ႈတၢင်းၼႂ်းၼႆႉ။ မႃးၼႆႉ တူၺ်းလူး။ ဢူဝ်ႈ ယူႇၵိၼ်ၸိူင်ႉၼႆဢေႃႈၼေႃႈ။ ဢေႃႈ ၼၼ်ႉၼႃႇ ဢၼ်ဝၢၼ်ႈၽၢႆႇယၢႆးမၼ်းၼႃႇ ႁူတၢင်း ၸႂ်ႈ လၢၼ်မိူၼ်ၵၼ်ပႃး။ ၵတ်းၼႃႇ။ ၵတ်း ဝႃႈမၼ်းၸိူဝ်းၼၼ်ႉၼႃႇ မၼ်းၸိူဝ်းၼၼ်ႉၼႃႇ ၼႆႉ ငမ်းငမ်း သီႇၽိုၼ်လဵဝ်ၵေႃႈလႆႈ။ ၵတ်းၼႃႇႁႃႉ။ ဢေႃႈ။ ၵတ်းၼႃႇၼေႃႈ။ ၵတ်းၼႃႇႁႃႉ။ ၵမ်းၼႆႉ ဢၼ်မၼ်းမီးလၢၼ်တႄႉတႄႉ ဢၼ်လၢၼ် ဢၼ်လုၵ်ႈပီႈဢၢႆႈၼႆႉ ႁမ်ႉပဵၼ်ႁုၼ်ၸၢင်ႉၵျွင်းမိူင်းပၢႆးၼၼ်ႉ ႁမ်ႉတူၵ်းမႃးလၢၼ်ထႅင်ႈ။ လုၵ်ႈပီႈဢၢႆႈ ဢၼ်မႄႈႁဝ်းပဵၼ်လုၵ်ႈပီႈဢၢႆႈမၼ်းၼႆႉႁႃႉၼႃႇ။ ထဝ်ႈၵုၼ်ဝႃႈႁႃႉၼႃႇ ထဝ်ႈၵုၼ်ဝႃႈ မီးမႃးလုၵ်ႈယိင်းၵေႃႈပဵၼ် ပႃႈဢုမ်ႇၼၼ်ႉၼႃႇ။ မီးပီႈၼွင်ႉၼႆႉ မီးၵေႃႉလဵဝ်မီးၼေႃႈ။ မီးသၢမ်သီႇၵေႃႉၼႆႉ မီးၽၢတ်ႇၵၼ်မူတ်းႁႃႉ ပီႈၼွင်ႉဢႃႉ။ ဢဝ်ပီႈၼွင်ႉၼႆႉ မၼ်းမီးႁႃႉ ၽႂ်ႁႃႉ။ ဢေႃႈ ၵိုတ်းၵေႃႉလႄႈ။ ဢေႃႈ မႃးၼႆႉဝႃႈ။ ဢေႃႈ။ လုင်းၶုၼ်ပီႈဢၢႆႈၼၼ်ႉၵေႃႈ တၢႆပႅတ်ႈယဝ်ႉႁႃႉ။ ဢၼ်ပဵၼ်လၢၼ်ၼၼ်ႉႁမ်ႉ မီးတၢင်းတူၵ်းၼွင် မီးတၢင်းတူၵ်းၼွင် ႁႃႉမႄႈ ႁမ်ႉမိူဝ်းမီးတၢင်းဝဵင်းၼၼ်ႉၼႃႇ။ ဢၼ်ၼၼ်ႉ လၢၼ်ၸၢင်းၵေႃႈမီး ၵျွင်းမိူင်းပၢႆးၼၼ်ႉႁႃႉၼႃႇ။ ဢေႃႈ ၼၼ်ႉၵေႃႈ ဢေႃႈ ဢေႃႈ။ လၢၼ်ၸၢင်းပႃးလႄႈ ပဵၼ်ၸဝ်ႈပုၼ်ၸၢင်းႁႃႉ။ ပုၼ်ၸၢင်းဢေႃႈ။ လၢၼ်ၼႆႉၼၼ်ႉ ပဵၼ်လၢၼ်ၼၼ်ႉ ၵူၺ်းလၢၼ် ပဵၼ်လိၼ်ၼေႃႈ ႁႂ်ႈပဵၼ်လၢၼ်ပဵၼ်လိၼ် ဝႃႈၼၼ်ႁၼ်ႉၼႃႇ။ ၸႂ်ႈမႃးလႄႈၼႃႇ။ မႃးႁႃႉ။ ဢၼ်ပဵၼ်ၸဝ်ႈသြႃႇၼႃႇ ၶၢဝ်ၶၢဝ်ၼႃႇ။ ဢေႃႈ။ ဢေႃႈ ပဵၼ်လၢၼ်ၸဝ်ႈ ဢေႃႈ ပဵၼ်လၢၼ်ပေႃႈထဝ်ႈၼႃႇ။ ပဵၼ်လၢၼ်ပေႃႈထဝ်ႈၼၼ်ႉၼႃႇ။ ဢေႃႈ ၼင်ႈၸွမ်းမိူင်းပၢႆးၶႃႈၼႃႇ။ ဢေႃႈ ၼင်ႈၼႆႉ ၼင်ႈၼၼ်ႉငိုၼ်းၵၼ်ၼႆႉ။ မၼ်းပဵၼ်လိၼ်ႁႃႉ။ ဢေႃႈ ပဵၼ်လိၼ် ပဵၼ်လၢၼ်ၼႆၼၼ်ႉၼႃႇၼေႃႈ။ မီးႁုၼ်ၸၢင်ႉပဵၼ်လၢၼ်ၼေႃႈ။ မီးႁုၼ်ၸၢင်ႉပဵၼ်လၢၼ်ၼႃႇ။ ႁုၼ်ၸၢင်ႉၵေႃႈ ၵႆႉမႃးလႄႇၵၼ်ၼေႃႈ။ ၵႆႉမႃးလႄႇမႃး ႁဝ်းၶႃႈၵေႃႈဢမ်ႇႁၼ်မႅၼ်ႈ။ တဵမ် တၢင်းဝႃႈၵေႃႈ ၸိူဝ်းၼေႃႈ တဵမ်မႃး။ မၼ်းပေႃးထၢင်ႇမႃးႁႃႉ ပေႃးမႃးထႅင်ႈ ႁၼ်ဝႃႈ ၵူၼ်းၼႂ်းဝၢၼ်ႈၵၼ် ပိူၼ်ႈၶႆႈၵၼ်ၼေႃႈ။ ႁၼ်ဝႃႈၼႃႇ။ မၼ်းၶႆႈဝႆႉၵေႃႈ။ ဢေႃႈ။ ဢလူဝ်း ၵတ်းပႄႇသႂ်ႇၼႆႉ ၼႆႉ တေႃႇတေႃႇလူးၼႆႉ ပေႃးထဝ်ႈၼႆႉ တေႃႇႁဝ်းမၼ်းၼင်ႈၵတ်းဢေႃႈ။ ဢေႃႈ။ ဢမ်ႇဝႃႈ ၵူၼ်းထဝ်ႈၼႆႉ ၵတ်းငၢႆႈ ၵူၼ်းၼုမ်ႇဢိူဝ်ႈ။ ၵတ်းငၢႆႈဢေႃႈ။ ႁမ်ႉၶူးၼႆႉၵေႃႈ ႁွင်ႉပေႃးဝၢင်းမၼ်း လႆႈႁိုဝ်လႆႈသင်မႃးၼႆႉ ပေႃးဢမ်ႇၵႆႉလွႆးၵေႃႈ ၶႅၼ်းဢုၼ်ႇႁႃႉ။ ၸႂ်ႈ။ ၵႆႉမႃးႁႃ ပေႃးၸႂ်ႈပေႃးထဝ်ႈၶိုၼ်းၼႃႇ။ ၵႆႉမႃးႁႃၶိုၼ်း။ ဢေႃႈ ၸိူင်ႉၼၼ် ဢဝ်မႃးဝႆႉၼႆႉၵေႃႈ မိူဝ်ႈၼႃႇ ၸိူင်ႉၵၼ်တႄႉတႄႉ ပဵၼ်ၼႃႈႁဝ်းၼႆႉ။ ဢေႃႈ။ ၼႃႈလႅင်ၼႆႉ။ ဢေႃႈ ဝူၼ်ႉမွၵ်ႇထႅင်ႈၼႃႇ။ ၵေႃႈ ဢဝ် ၵေႃႈလူင်းပႂ်ႉသူႇ ၼၼ်ႉၵေႃႈ မၼ်းတေဝႃႈ ပီႈၼွင်ႉဢွၵ်ႇၵၼ်ႁဝ်းၼႃႇ။ ဢၼ်မႄႈ ဢၼ်ၵေႃႈဝႆႉၼႆႉၼႃႇ။ ဢေႃႈ။